မႂ်ႇသုင်ၶႃႈ မိူဝ်ႈလဵဝ်ၵေႃႈ မႃးမီးဝႆႉတီႈၵၢတ်ႇမိူင်းမႂ်ႇ တီႈၵဵင်းမႂ်ႇၶႃႈဢေႃႈ။ မီးၽႂ်မီးဝႆႉ ႁိမ်းႁွမ်းၼႆႉၽွင်ႈ တိုၵ်ႉတေၵႂႃႇသိုဝ်ႉၽၵ်းတၢင်းၼႃႈဝႃႈ။ လႆႈငိၼ်းဝႃႈ ၵၢတ်ႇတီႈၼႆႈၼႆႉ ဢၼ်ပဵၼ်ၽၵ်းယိူဝ်ႈၼၢင်းၶဵဝ်ၼႆႉ တေလႆႈဝႃႈ သင်ႇထုၵ်ႇတႄႉတႄႉ ၵႃႈၶၼ်ႁၢင်ႈလီႁၢင်ႈငၢမ်း လႄႈ ၵႃႈၶၼ်တီႈဢၼ် မၼ်းဢမ်ႇၵႃႈၼၼ်ႉၼႃႇၼႆႉ ၵေႃႈလႄႈ မႃးလႄႇတူၺ်းဝၼ်းၼႆႉၶႃႈ။ ၵေႃႈတေမိူဝ်းၶမ်ႈၼႆႉယဝ်ႉၶႃႈ တေမိူဝ်းတီႈၵုင်းထဵပ်ႈ ၵွၼ်ႇပႆႇမိူဝ်းၼႆႉၵေႃႈ လႄႇၼႂ်းၵဵင်းမႂ်ႇႁႄႉၵေႃႈ မိူဝ်ႈလဵဝ်ၵေႃႈ မႃးမီးဝႆႉတီႈၵၢတ်ႇမိူင်းမႂ်ႇ တီႈၵဵင်းမႂ်ႇၶႃႈ။ ဢၼ်ၼႆႉၵေႃႈ တေပဵၼ်တီႈၼႂ်းၵိဝ်ႇၵၢတ်ႇၵမ်းသိုဝ်ႈယဝ်ႉၶႃႈ။ မီးၽႂ်ႁူႉၸၵ်းၵေႃႉလႂ်ၽွင်ႈၶႃႈ။ ၵမ်ႈၽွင်ႈၵေႃႈ သႅၼ်ဝီ၊ ၵမ်ႈၽွင်ႈၵေႃႈ ၼမ်ႉလၼ်ႈ၊ ၵမ်ႈၽွင်ႈ လႃႈသဵဝ်ႈ၊ ၵမ်ႈၽွင်ႈၵေႃႈ တူၼ်ႈတီးၶႃႈဢေႃႈ။ တေလႆႈဝႃႈ ၶၢႆၵူႈၸိူဝ်ႉၵူႈမဵဝ်းၶႃႈ၊ တေမဝ်ၽၵ်းၶဵဝ် ၸိူဝ်းၼႆႉၶႃႈၼႄႇ။ ၵေႃႈမႃးလႄႇတူၺ်း ပဵၼ်ပွၵ်ႈဢွၼ်တၢင်းသုတ်း တီႈၵဵင်းမႂ်ႇ၊ လုၵ်ႉၵုင်းထဵပ်ႈ မႃးလႄႇၵဵင်းမႂ်ႇၼႆလႄႈ ပၼ်ႇတူၺ်းၵူႈတၢင်းၵူႈတၢင်း ၼိုင်ႈတီႈၼိုင်ႈဢိတ်းဢိတ်းၶႃႈ။ ၵေႃႈတေမိူဝ်း မိူဝ်ႈၼႆႉၵၢင်ၶမ်ႈယဝ်ႉလႄႈၼႆၵေႃႈၼႆ ပၼ်ႇမိူဝ်ႈၼႆႉတင်းဝၼ်းႁႂ်ႈၵေႃႈ တေႃႇပေႃးၶမ်ႈၵေႃႈ မႃးလိုၼ်းသုတ်းတီႈၵၢတ်ႇမိူင်းမႂ်ႇ။ ပၢႆႉပၢႆးၵဵင်းမႂ်ႇ ပွၵ်ႈၵမ်းၼႆႉၶႃႈ။ တၢင်ႇၵႆၶိုၼ်းမႃးထူပ်းၵၼ်လိူၼ်ၼႃႈၶႃႈ။ လိူၼ်ၼႃႈၵေႃႈ တေမီးတွၼ်ႈတႃႇတေမႃးတီႈၵဵင်းမႂ်ႇထႅင်ႈၼႆလႄႈၼႆ ဝၼ်းမိူဝ်ႈၼႆႉတႄႉၵေႃႈ တေၶိုၼ်းမိူဝ်းၵုင်းထဵပ်ႈၶိုၼ်းယဝ်ႉၶႃႈ။ မႃးပဵၼ်ၶႅၵ်ႇၸူဝ်ႈၵႅပ်ႉတီႈၵဵင်းမႂ်ႇသွင်ၶိုၼ်းၶႃႈၼႄႇ။ ဢေႃႈၶႃႈ ပေႃးဝႃႈမႃးၵုင်းထဵပ်ႈၼႆ မႃးဝႄႉလႄႇလႆႈၶႃႈ တေဢွၼ်လႄႇၼႆၶႃႈ ဝၼ်းၼၼ်ႉ။ ဢူဝ်ႇၶေႇ ပၢႆႉပၢႆး ပၢႆႉပၢႆးၵူႈၵေႃႉၶႃႈ ပီႈၼွင်ႉၵဵင်းမႂ်ႇ။